မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ဢေႇပရႄႇ ပီၶရိတ်ႉ 2024 ဝၼ်းဢႃးတိတ်ႉ ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင် ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းမၢၼ်ႈ ဢၢၼ်းၶိုင်ၵမ်ႉၸၼ် ၼၢင်းယိင်းပၢႆႈၽေးသိုၵ်း တီႈသီႇသႅင်ႇ၊ ၵူၼ်းပၢႆႈၽေးသိုၵ်း 3000 ပၢႆ တီႈၼွင်ၶဵဝ် ယၢပ်ႇၽိုတ်ႇတႃႇယူႇသဝ်းၵိၼ်ယႅမ်ႉ၊ ၶၢဝ်းတၢင်းပၢင်တိုၵ်း 3 လိူၼ်ပၢႆ ၼႂ်းၸိုင်ႈတႆးပွတ်းၸၢၼ်း ၵူၼ်းမိူင်းလူႉတၢႆၸမ် 70 ယဝ်ႉ၊ မိူင်းထႆးပိုၼ်ၽၢဝ်ႇ တေၵေႃႇသၢင်ႈတိုၵ်းသုင်သုတ်း ၼႂ်းလုမ်ႈၾႃႉ၊ ဢိၵ်ႇပႃး ၶၢဝ်ႇၼွၵ်ႈမိူင်း တင်းၼမ်တင်းလၢႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းႁွမ်ႁိူင်း တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်း ဢၢၼ်းၶိုင်ၵမ်ႉၸၼ် ၼၢင်းယိင်းပၢႆႈၽေးသိုၵ်း ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း မၼ်းၼၢင်းတၼ်းလႅၼ်ႈပၢႆႈပူၼ်ႉလွတ်ႈတူဝ်ဝႃႈၼႆ။ မိူဝ်ႈဝၼ်းထီႉ 14 လိူၼ်ၼႆႉ ၸုမ်းသိုၵ်းမၢၼ်ႈ ၸိုဝ်ႈ 229 တပ်ႉ ၶမယ 423 ဝဵင်းသီႇသႅင်ႇ မႃးထိုင်ႁိမ်းသုၼ်ပၢႆႈၽေးသိုၵ်း ၼႂ်းထိူၼ်ႇတီႈၼိုင်ႈသေ ဢဝ်ၵွင်ႈလွၵ်ႇငိုတ်ႈ တီႉၺွပ်းတဵၵ်းႁွင်ႉ ၼၢင်းယိင်းၵေႃႉၼိုင်ႈ ႁွင်ႉၵႂႃႇၼႂ်းသုမ်ႉ ၽွင်းလိုပ်ႈၵူၼ်းပၢႆႈၽေးတၢင်ႇၵေႃႉဢွၵ်ႇသုမ်ႉၼၼ်ႉ မၼ်းၼၢင်းတၼ်းပၢႆႈဢွၵ်ႇသုမ်ႉ ပူၼ်ႉလွတ်ႈတူဝ်မႃးဝႃႈၼႆ။ လုၵ်ႈသိုၵ်းမၢၼ်ႈ 229 ၼႆႉ ၵႆႉၸႂ်ႉယႃႈမဝ်းၵမ်သေသေ မၼ်းၸၢႆးဢၢၼ်းပူၼ်ႉပႅၼ်ၵမ်ႉၸၼ် ၼၢင်းယိင်းပၢႆႈၽေးသိုၵ်းသေဢမ်ႇၵႃး ဢဝ်ၵွင်ႈလွၵ်ႇငိုတ်ႈ လိုပ်ႈၵူၼ်းပၢႆႈၽေးသိုၵ်း ၸိူဝ်းမၢတ်ႇၸဵပ်း ဢွၵ်ႇသုမ်ႉထႅင်ႈ။ ယၢမ်းလဵဝ် ၼၢင်းယိင်းဢၼ်ပၢႆႈလွတ်ႈၶိုၼ်းမႃးၼၼ်ႉ တိူဝ်ႉပၢႆၸႂ်သေ ၵူဝ်ႁႄဝႆႉ ဢမ်ႇႁတ်းၵႂႃႇတၢင်းလႂ်ၼႆ ၵူၼ်းၸမ်ၸႂ်တင်းမၼ်းၼၢင်းၵေႃႉၼိုင်ႈ လၢတ်ႈၼင်ႇၼႆ။ ၼႂ်းၸႄႈဝဵင်းသီႇသႅင်ႇၼၼ်ႉ တႄႇဝၼ်းထီႉ 21 လိူၼ်ထူၼ်ႈ 1 ပီ 2024 တေႃႇထိုင် ဝၼ်းထီႉ 13 လိူၼ်ထူၼ်ႈ 4 ပီ 2024 ၶၢဝ်းတၢင်းၸမ် 3 လိူၼ်မႃးၼႆႉ ယွၼ်ႉပၢင်တိုၵ်းသိုၵ်းမၢၼ်ႈ ႁူမ်ႈတင်း ပျီႇတူႉၸိတ်ႉပဢူဝ်း PNO ပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၼႆႉ ၵူၼ်းပၢႆႈၽေးသိုၵ်း ႁူမ်ႈသဵင်ႈမီးယူႇ 70000 ပၢႆ။ ယၢမ်းလဵဝ် ယၢပ်ႇၽိုတ်ႇၵိၼ်းၸႂ် လွင်ႈယူႇသဝ်းၵိၼ်ယႅမ်ႉလႄႈ ယႃႈယႃၼႆ ၸုမ်းၵူၼ်းၼုမ်ႇပဢူဝ်း PYO ၵဵပ်းၶေႃႈမုၼ်း ႁၢႆးငၢၼ်းဝႆႉၼင်ႇၼႆ။ ၶၢဝ်းသွၼ်းၼမ်ႉ မိူဝ်ႈဝၼ်းထီႉ 14 လိူၼ်ဢေႇပရႄႇၼႆႉ သိုၵ်းၵႅတ်ႇၶႄၵူၼ်းမိူင်း PDF ဝဵင်းလိူဝ်ႇ ယိုဝ်းၶိူင်ႈသျွတ်ႉတရူၼ်းသႂ်ႇ ၸၼ်ႉၸွမ်သိုၵ်းဝဵင်းပၢင်ႁူး။ ဝၢႆးၼၼ်ႉ သိုၵ်းမၢၼ်ႈၸႂ်ႉၶိူင်ႈၵွင်ႈယႂ်ႇလၢမ်းယိုဝ်း ၸႂ်ႉၶိူင်ႈမိၼ်တိုၵ်း တင်ႈၸႂ်ပွႆႇမၢၵ်ႇသႂ်ႇ တီႈဝၢၼ်ႈဢိူင်ႇႁိူၼ်းယေးသေ ၵူၼ်းပိုၼ်ႉတီႈ ၼပ်ႉႁူဝ်ႁဵင် လႆႈငိူင်ႉပၢႆႈၽေးသိုၵ်း ၵူႈယွမ်ႈၵူႈတၢင်း။ ယၢမ်းလဵဝ် ဝၢၼ်ႈၵူၼ်း 30 ပၢႆ ႁူဝ်ၵူၼ်း 3000 ပၢႆ ၼႂ်းၵႄႈဝဵင်းၼွင်ၶဵဝ် တင်းဝဵင်းပၢင်ႁူး လႆႈငိူင်ႉပၢႆႈၽေးသိုၵ်းဝႆႉ။ ယၢပ်ႇၽိုတ်ႇၶူဝ်းၼုင်ႈတၢင်းဝႆ တၢင်းၵိၼ်တၢင်းယႅမ်ႉလႄႈ တႃႇယူႇသဝ်း ၵူၼ်းၵမ်ႉၸွႆႈၵေႃႈ ဢမ်ႇပေႃးမီးၽႂ်ယဝ်ႉၼႆ ၼၢင်းယိင်းၵူၼ်းပၢႆႈၽေးသိုၵ်းၵေႃႉၼိုင်ႈ လၢတ်ႈၼင်ႇၼႆ။ ဝၼ်းထီႉ 20 လႄႈ 21 လိူၼ်ဢေႇပရႄႇၼႆႉ သိုၵ်းမၢၼ်ႈယိုတ်းမိူင်း ၸႂ်ႉၶိူင်ႈမိၼ်သိုၵ်း ပွႆႇမၢၵ်ႇသႂ်ႇတီႈဝၢၼ်ႈတယႅတ်ႉၵုင်း ၸႄႈဝဵင်းၼွင်ၶဵဝ် ဢွင်ႈတီႈၸုမ်းသိုၵ်းၵႅတ်ႇၶႄၵူၼ်းမိူင်းဝဵင်းလိူဝ်ႇ MDY PDF ယိုတ်းၵုမ်းဝႆႉ။ ၵူၼ်းဝၢၼ်ႈတၢႆသီႇၵေႃႉ ပႃးၼၢင်းယိင်းၵေႃႉၼိုင်ႈ ၸၢၵ်ႇမၢၵ်ႇလူင်တူၵ်းသႂ်ႇဝတ်ႉၵျွင်းတယႅတ်ႉၵုင်း ၸဝ်ႈၸၢင်းပႃးၼိုင်ႈ ၾႆးမႆႈလူႉလွၼ်ႇၵိုၵ်းဝတ်ႉၸွမ်းထႅင်ႈ။ ယွၼ်ႉပၢင်တိုၵ်းသေ မၢင်ဝၢၼ်ႈၵူၼ်းမိူင်းလႆႈငိူင်ႉပၢႆႈဝႆႉတင်းဝၢၼ်ႈ မၢင်ၸိူဝ်းပၢႆႈသေႃႉယူႇတီႈႁိူၼ်းယေးပီႈၼွင်ႉၸမ်ၸႂ် မၢင်ၸိူဝ်းၵေႃႈပၢႆႈသေႃႉယူႇတီႈဝတ်ႉၵျွင်းလၢႆလၢႆတီႈ ၼႂ်းၸႄႈဝဵင်းၼွင်ၶဵဝ်ၼႆ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်းၵေႃႉၼိုင်ႈလၢတ်ႈ။ ၼႂ်းၸိုင်ႈတႆးပွတ်းႁွင်ႇၼႆႉ ၸုမ်းသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း တင်းသိုၵ်းမၢၼ်ႈ ၵိုတ်းတိုၵ်းၵၼ်ဝႆႉသေတႃႉ ၼႂ်းၵႄႈဝဵင်းၼွင်ၶဵဝ် တင်းဝဵင်းပၢင်ႁူးၼႆႉ သိုၵ်းမၢၼ်ႈတင်း PDF ဝဵင်းလိူဝ်ႇ သိုပ်ႇပဵၼ်ပၢင်တိုၵ်းၵၼ်ဝႆႉထႅင်ႈႁၢဝ်ႈႁႅင်းဝႃႈၼႆ။ သိုၵ်းမၢၼ်ႈၵဵပ်းသိုၵ်းၵူၼ်းမိူင်း တႃႇၽိုၵ်းၵၢၼ်သိုၵ်းၸုမ်းၼိုင်ႈၼႆႉ ၼႂ်းၶၢဝ်းတၢင်း 2 လိူၼ်ၵူၺ်း လႆႈၵႂႃႇ 5000 ၵေႃႉယဝ်ႉသေ သူင်ႇၽိုၵ်းၵၢၼ်သိုၵ်းဝႆႉ 15 တီႈ ၼႂ်းၸိုင်ႈမိူင်း။ တႃႇၸုပ်ႈသွင် တေသိုပ်ႇၵဵပ်းၵႂႃႇထႅင်ႈ။ သင်ဝႃႈလုၵ်ႈလၢင်းၸဝ်ႈၵဝ်ႇပၢႆႈၸိုင် တေဢဝ်လိူင်ႈပၼ်တူတ်ႈတၢမ်ႇ ပေႃႈမႄႈလုၵ်ႈဢွၼ်ႇ ဝႃႈၼႆဝႆႉ။ ၶၢဝ်ႇ DVB တႅမ်ႈတၢင်ႇဝႆႉဝႃႈ ၸုမ်းလဵပ်ႈႁဵၼ်းပၼ်ႁႃလႄႈ လွင်ႈမၢၼ်ႈ ပမႃႉယေးယႃႇၼႄႉ ပဋိပၵ်ႉၶ လေႉလႃႇယေးဢၽွႄႈ BACS ဢွၵ်ႇၽိုၼ်ၶူၼ်ႉၶႂႃႉ ႁၢႆးငၢၼ်းဝႆႉဝႃႈ သိုၵ်းမၢၼ်ႈဢဝ်ၵူၼ်းၼုမ်ႇ ဢႃႇယု 24 ထိုင် 30 သႅၼ်းမႃႇ ၶႅၼ်ႁႅင်းၵိုမ်း ႁဵတ်းပဝ်ႉမၢႆလႄႈ ယၢမ်းလဵဝ် ၵူၼ်းၼႂ်းမိူင်း ၼပ်ႉႁူဝ်သႅၼ် ပၢႆႈဢွၵ်ႇမိူင်း မိူင်းပေႃးယဵၼ်။ တွၼ်ႈတႃႇၽိုၵ်းၵၢၼ်သိုၵ်း ၸုပ်ႈသွင်ၼႆႉသေ ဢၼ်သိုၵ်းမၢၼ်ႈ လမ်းၵဵပ်းသိုၵ်းယူႇယၢမ်းလဵဝ်ၼႆႉၵေႃႈ မၢင်တီႈၵေႃႈ လမ်းတီႉဢဝ် မၢင်တီႈၵေႃႈ ၶၢၼ်းဢဝ်။ ၵူၼ်းၼုမ်ႇၸိူဝ်းၵိုတ်းၵေႃႈ ပဵၼ်ဢၼ်မႆႈဢူၵ်းမႆႈၸႂ်ဝႆႉ ယူႇဢမ်ႇသိူဝ်း တေႁဵတ်းသင်ဢမ်ႇၸၢင်ႈ သဵၼ်ႈတၢင်းႁၢႆဝႆႉ ဝႃႈၼႆ။ ၵူၼ်းပၵ်းတႃၵၢၼ်မိူင်းၶဝ်တႄႉ လၢတ်ႈဝႃႈ သိုၵ်းမၢၼ်ႈသုမ်းႁႅင်းသိုၵ်းၵူၼ်းၼမ်ၼႃႇယဝ်ႉလႄႈ ၸင်ႇႁိမ်ၼႅတ်ႈၵဵပ်းၵူၼ်းသိုၵ်းမႂ်ႇၶိူဝ်းယႂ်း ဝႃႈၼႆ။ ၶၢဝ်းတၢင်းပၢင်တိုၵ်း 3 လိူၼ်ပၢႆ ၼႂ်းၸိုင်ႈတႆးပွတ်းၸၢၼ်းၼႆႉ ၵူၼ်းမိူင်းတၢႆ 66 ၵေႃႉယဝ်ႉ။ ပဵၼ်ယွၼ်ႉပၢင်တိုၵ်း ၼႂ်းၸႄႈဝဵင်းႁူဝ်ပူင်း သီႇသႅင်ႇ ယွင်ႁူၺ်ႈ လႄႈ ပၢင်လွင်း ၼႂ်းၸႄႈတွၼ်ႈတူၼ်ႈတီး။ တႄႇဝၼ်းထီႉ 21 လိူၼ်ၸၼ်ႇဝႃႇရီႇ တေႃႇထိုင်ဝၼ်းထီႉ 20 လိူၼ်ဢေႇပရႄႇၼႆႉ ၶၢဝ်းတၢင်း 91 ဝၼ်း ယွၼ်ႉပၢင်တိုၵ်းသေ ၵူၼ်းမိူင်းလဵၵ်ႉယႂ်ႇၼုမ်ႇထဝ်ႈ ပႃးၸဵမ် ၼၢင်းယိင်းလုၵ်ႈဢွၼ်ႇ လူႉတၢႆ 66 ၵေႃႉ မၢတ်ႇၸဵပ်းထႅင်ႈမွၵ်ႈ 80 ၵေႃႉ။ ၼႂ်းၼၼ်ႉ ယွၼ်ႉသိုၵ်းမၢၼ်ႈၸႂ်ႉၶိူင်ႈၵွင်ႈယႂ်ႇယိုဝ်းသႂ်ႇသေ လူႉတၢႆ 18 ၵေႃႉ၊ ၸႂ်ႉၶိူင်ႈမိၼ်တိုၵ်းပွႆႇမၢၵ်ႇသႂ်ႇ လူႉတၢႆ 16 ၵေႃႉ၊ ၺႃးတီႉၺွပ်းၶႃႈႁႅမ်တၢႆ 16 ၵေႃႉ။ ယဵပ်ႇၺႃးမၢၵ်ႇမႅင်းၾင်လိၼ်လႄႈ ၺႃးယိုဝ်းတၢႆၽွင်းၵူတ်ႇထတ်းထဵတ်ႈထၢမ် 16 ၵေႃႉၼႆ ၸုမ်းၵူၼ်းၼုမ်ႇပဢူဝ်း PYO ႁၢႆးငၢၼ်းဝႆႉၼင်ႇၼႆ။ တႄႇႁူဝ်လိူၼ်ၸၼ်ႇဝႃႇရီႇၼႆႉမႃး သိုၵ်းမၢၼ်ႈႁူမ်ႈတင်း ပျီႇတူႉၸိတ်ႉပဢူဝ်း PNO ပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ႁၢဝ်ႈႁႅင်း ၼႂ်းၸႄႈဝဵင်းသီႇသႅင်ႇ တေႃႇထိုင်ယၢမ်းလဵဝ် သွင်ၾၢႆႇတိုၵ်ႉၶဵင်ႈၶႅင်ၵၼ်သိုၵ်းၵၼ်ဝႆႉ။ ၽွင်းၸိူင်ႉၼင်ႇၼႆ သိုၵ်းမၢၼ်ႈလွၵ်ႇငိုတ်ႈဝႃႈ တေယိုတ်းဢဝ်တိုၵ်းႁႂ်ႈလွၵ်းၼႃးႁိူၼ်းယေးၵူၼ်းဝၢၼ်ႈၼႆသေ တဵၵ်းၸႂ်ႉၽူႈၵွၼ်းဢိူင်ႇ ၽူႈၵွၼ်းပွၵ်ႉ ႁူၺ်းႁွင်ႉၵူၼ်းပၢႆႈၽေး ႁႂ်ႈမႃးပွၵ်ႈယူႇၶိုၼ်းႁိူၼ်း။ ဝၢႆးၵူၼ်းပၢႆႈၽေးသိုၵ်းပွၵ်ႈမိူဝ်းႁိူၼ်း ယဵပ်ႇၺႃးမၢၵ်ႇမႅင်းၾင်လိၼ် သိုၵ်းမၢၼ်ႈၸႂ်ႉၶိူင်ႈၵွင်ႈၵၢင်ႇလၢမ်းယိုဝ်းသေ ၸင်ႇမၢၵ်ႇတိူဝ်ႉသႂ်ႇမၢတ်ႇၸဵပ်းႁႅင်း မီးၸဵတ်းၵေႃႉ။ လိူဝ်ၼၼ်ႉ ဢၼ်ၺႃးၸုမ်းသိုၵ်းမၢၼ်ႈ တီႉၺွပ်းၶႃႈတၢႆ မီးၵဝ်ႈၵေႃႉဝႃႈၼႆ။ ယွၼ်ႉပၢင်တိုၵ်းၼႂ်းၸႄႈဝဵင်းသီႇသႅင်ႇ ႁူဝ်ပူင်းယွင် ႁူၺ်ႈလႄႈ ပၢင်လွင်း ၸိူဝ်းၼႆႉသေ ၵူၼ်းပၢႆႈၽေးသိုၵ်းမီး 70,000 ပၢႆ ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်လႄႈ တၢႆယူႇသဝ်းၼႆ ၸုမ်းၵူၼ်းၼုမ်ႇပဢူဝ်း ပိုၼ်ၽၢဝ်ႇဝႆႉၼင်ႇၼႆ။ ၼႂ်းၶၢဝ်းတၢင်းလိူၼ်ထူၼ်ႈ 4 လိူၼ်ဢေႇပရႄႇ ၼႂ်းၸႄႈဝဵင်းသီႇသႅင်ႇ ပၢင်လွင်း ၸိုင်ႈတႆးပွတ်းၸၢၼ်းၼႆႉ ယွၼ်ႉသိုၵ်းမၢၼ်ႈယိုတ်းမိူင်းတင်း ၸုမ်းပျီႇတူႉၸိတ်ႉပဢူဝ်း PNA ယိုဝ်းၵွင်ႈလူင်ၵွင်ႈဢွၼ်ႇ တႅၵ်ႇတိူဝ်ႉၵူၼ်းပၢႆႈၽေးသိုၵ်း လူႉတၢႆႁူၵ်းၵေႃႉ မၢတ်ႇၸဵပ်းႁႅင်းႁႃႈၵေႃႉ။ ဢိင်ၼိူဝ်လွင်ႈၼႆႉ ၽူႈတွင်ႈၼိုင်ႈၵၢၼ်မိူင်းပဢူဝ်းလၢတ်ႈဝႃႈ သိုၵ်းမၢၼ်ႈတင်ႈၸႂ်ႁဵတ်းႁႂ်ႈၸုမ်းလုၵ်ႉၽိုၼ်ႉလႄႈၵူၼ်းမိူင်းတႅၵ်ႇယၢႆႈၵၼ်။ သင်ဝႃႈၼႂ်းဝၢၼ်ႈမီးၸုမ်း PDF ၵူၼ်းဝၢၼ်ႈၵေႃႈတေလႆႈၶၢမ်ႇလႆႈတၢႆ လင်ႁိူၼ်းတေလႆႈလူႉၵွႆ။ လိူဝ်ၼၼ်ႉ သိုၵ်းမၢၼ်ႈတေၼႄၶေႃႈဢၢင်ႈဝႃႈ ဢၼ်ၵူၼ်းမိူင်းမၢတ်ႇၸဵပ်းလူႉတၢႆၼႆႉ ပဵၼ်ယွၼ်ႉ PDF တူင်ႉၼိုင်ၼႂ်းဝၢၼ်ႈဝႃႈၼႆ။ ၼႂ်းလိူၼ်ဢေႇပရႄႇ ဝၼ်းထီႉ 8 ဝၼ်းထီႉ 10 ဝၼ်းထီႉ 18 လႄႈ ဝၼ်းထီႉ 24 ၸိူဝ်းၼႆႉ သိုၵ်းမၢၼ်ႈလၢမ်းယိုဝ်းၵွင်ႈလူင်သႂ်ႇ ၼႂ်းဝၢၼ်ႈၼႂ်းသူၼ်ၵူၼ်းမိူင်း ၼႂ်းၸႄႈဝဵင်းသီႇသႅင်ႇ ပၢင်လွင်း ၸင်ႇမၢၵ်ႇတိူဝ်ႉၵူၼ်းပၢႆႈၽေးလူႉတၢႆႁႃႈၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇဢႃႇယု 4 ၶူပ်ႇၵေႃႉၼိုင်ႈ။ ၸိူဝ်းၶဝ်ၼႆႉ လႆႈလူႉတၢႆၽွင်းပွၵ်ႈမိူဝ်းဢဝ်ၶဝ်ႈၼမ်ႉတၢင်းၵိၼ် တီႈဝၢၼ်ႈတီႈႁိူၼ်းၶဝ်ဝႃႈၼႆ။ ဢၼ်မၢတ်ႇၸဵပ်းႁႅင်းသေ တိုၵ်ႉလႆႈၶၢမ်ႇယူတ်းယႃတူဝ်ၼႆႉ မီးယူႇႁႃႈၵေႃႉ။ တီႈဝဵင်းလူင်သူဝ်း မိူင်းၵူဝ်းရီးယႃးၸၢၼ်း တႄႇၸႂ်ႉလူတ်ႉၵႃးပၢတ်ႉ ႁၢမ်းၵူၼ်းၶပ်း ဢၼ်မီးၵႃႈၶၼ် 1 လၢၼ်ႉတေႃႇလႃႇၼၼ်ႉ လႅၼ်ႈႁပ်ႉတေႃႉသူင်ႇၵူၼ်းမိူင်းၵၢင်ဝဵင်း။ မိူင်းၵူဝ်းရီးယႃးၸၢၼ်း တႄႇၸႂ်ႉလူတ်ႉပၢတ်ႉ ႁၢမ်းၵူၼ်းၶပ်းၼႆႉမႃး ၸဵမ်မိူဝ်ႈလိူၼ်မၢတ်ႉၶျ်ပူၼ်ႉမႃး။ ၸႂ်ႉၶိူင်ႈၸၢၵ်ႈလွၵ်းလၢႆး ထႅၵ်ႉၼူဝ်ႇလူဝ်ႇၵျီႇ ပၢႆးၸၼ်ႉသုင်သေ ဢဝ်ပရူဝ်ႇၵရႅမ်ႇၼႂ်းၶွမ်ႇပိဝ်ႇတႃႇ ၸီႉသင်ႇဢဝ်ၵူႈလွင်ႈ။ လူတ်ႉတႄႉပဵၼ်ၾၢင်ႁၢင်ႈလူတ်ႉပၢတ်ႉ ၵူၼ်းၶပ်းၼၼ်ႉၵူၺ်း။ ၵူၺ်းၵႃႈ ဢမ်ႇမီးၵူၼ်းၶပ်း မီးသဵင်ပိုၼ်ၽၢဝ်ႇပၼ်ၾၢင်ႉဝႃႈ ႁွတ်ႈလႂ်ထိုင်လႂ် တႃႈလူတ်ႉလႂ်ၼႆ ၸိူဝ်းၼႆႉဢွၵ်ႇမႃးပဵၼ်ၵမ်း။ ၵူၺ်းၵႃႈ တႄႇလႅၼ်ႈတူၺ်းယၢမ်းၵၢင်ၶိုၼ်းၵူၺ်း။ သင်ဝႃႈပၢႆးၸၢၵ်ႈၽိတ်းပိူင်မႃးသေလွင်ႈသေတၢင်းၸိုင် တႃႇတေၵုမ်းလႆႈၶိုတ်းတၼ်းၼၼ်ႉ ၵူၼ်းၶပ်းလူတ်ႉတႄႉၵေႃႈ ၶီႇပႃးၵႂႃႇၸွမ်းဝႆႉယူႇ။ ၶၢဝ်ႇ BBC ႁၢႆးငၢၼ်းဝႆႉၼင်ႇၼႆ။ ဢိင်ၼိူဝ်လွင်ႈၼႆႉသေ ၽူႈၵွၼ်းၶူင်းၵၢၼ်လူတ်ႉပၢတ်ႉ ႁၢမ်းၵူၼ်းႁေႃႈၼၼ်ႉ တွပ်ႇလၢတ်ႈတီႈသိုဝ်ႇၶၢဝ်ႇ BBC ဝႃႈ ယၢမ်းလဵဝ်ၸၢမ်းႁဵတ်းတူၺ်းၵူၺ်းလႄႈ လႆႈဝႆႉၵူၼ်းၶပ်းမၼ်းၸွမ်း။ ဝၢႆးမႃး ပေႃးဝႃႈဢမ်ႇမီးပၼ်ႁႃသင်ၵေႃႈ တႅမ်ႇဝႆႉၵူၼ်းၵုမ်းမၼ်းယဝ်ႉဝႃႈၼႆ။ ၵူၼ်းၶီႇလူတ်ႉတႄႉလၢတ်ႈဝႃႈ ထၢင်ႇဝႃႈပေႃးဢမ်ႇႁၼ်ၵူၼ်းၶပ်းႁေႃႈသေ ႁၼ်သီႇယႃႇရိင်ႇၵႃးပၼ်ႇသေ ႁေႃႈၵႂႃႇႁင်းၵူၺ်းတႄႉ တေလၵ်ႉၵူဝ်ယူႇ။ ၵူၺ်းၵႃႈ ပေႃးႁၼ်ၵူၼ်းၶပ်းလူတ်ႉမီးၸွမ်းၼိူဝ်လူတ်ႉၼႆၵေႃႈ ဢုၼ်ႇၸႂ်ဝႆႉယူႇ။ ပေႃးႁိုင်မႃးတႄႉၵေႃႈ တေယၢမ်ႈၵႂႃႇၵူၺ်းဝႃႈၼႆ။ မိူင်းၵူဝ်းရီးယႃးၸၢၼ်းၼႆႉ ပဵၼ်မိူင်းဢၼ်ႁၢင်ႈႁႅၼ်းဝႆႉတႃႇလူတ်ႉၵႃးႁၢမ်းၵူၼ်းၶပ်းၼႆႉမႃး ၸဵမ်မိူဝ်ႈလႂ်သေ ယၢမ်းလဵဝ် ငဝ်းလၢႆးၽွမ်ႉၵူႈမဵဝ်းလႄႈ ၸင်ႇပိုၼ်ၽၢဝ်ႇပၼ်ၶႂၢင်ႉလူတ်ႉႁၢမ်းၵူၼ်းၶပ်း လႅၼ်ႈၼိူဝ်သဵၼ်ႈတၢင်းၵၢင်ဝဵင်း။ ၼႂ်းလုမ်ႈၾႃႉၼႆႉ မိူင်းဢၼ်ပၼ်ၶႂၢင်ႉလူတ်ႉၵႃးႁၢမ်းၵူၼ်းၶပ်း ႁေႃႈလႅၼ်ႈၼိူဝ်သဵၼ်ႈတၢင်း ပႆႇပေႃးမီးၼမ် ယင်းတိုၵ်ႉၼပ်ႉတူၺ်းလႆႈယူႇ။ ၵူၼ်းမိူင်းၵူဝ်းရီးယႃးတႄႉ မႆႈၸႂ်ဝႃႈ ဢမ်ႇႁိုင်သင် ပေႃးၸႂ်ႉလူတ်ႉႁၢမ်းၵူၼ်းၶပ်းၼႆႉမႃး ၵွင်ႈၵွင်ႈၶွင်ၶွင်ၸိုင် ၵူဝ်ၵူၼ်းႁၢမ်းၵၢၼ်ၼမ်မႃးၵူၺ်းယဝ်ႉဝႃႈၼႆ။ ၽူႈလူင်ႉလႅၼ်ႇၾၢႆႇႁဵတ်းဢွၵ်ႇလူတ်ႉၵႃးႁၢမ်းၵူၼ်းၶပ်း တီႈၸၼ်ႉၸွမ်မူဝ်းၼတ်ႉ ႁွင်ႈၵၢၼ်ၾၢႆႇတေႃႉသူင်ႇၵူၼ်းမိူင်း ပရူဝ်ႇၾႅတ်ႉသႃႇ တွၵ်ႉတႃႇ ၵႃႇရီႇ လၢတ်ႈဝႃႈ တိုၵ်ႉပဵၼ်လွၵ်းလၢႆးပၢႆးပိင်ႇၺႃႇၸၼ်ႉသုင် ဢၼ်လၢမ်းၶၢတ်ႈသေ ၵုမ်းလႆႈပိူင်ပဵၼ်ထမ်ႇမတႃႇ ဢၼ်ယၢမ်ႈပဵၼ်ၼၼ်ႉသေ ႁဵတ်းဢွၵ်ႇမႃးၵူၺ်း။ ဢၼ်ပဵၼ်ၽေးသိင်ႇဝႅတ်ႉလွမ်ႉ ဢၼ်ၵူၼ်းဢမ်ႇလၢမ်းၶၢတ်ႈလႆႈသေ ဢမ်ႇထၢင်ႇၵႆႉၵႆႉပဵၼ်မႃးၼၼ်ႉၵေႃႈ တေမီးလႄႈ လွင်ႈၼၼ်ႉဢမ်ႇလႆႈၼပ်ႉသွၼ်ႇသေ သႂ်ႇဝႆႉပႃးၼႂ်းၶိူင်ႈၵုမ်းလူတ်ႉ။ ၵွပ်ႈၼႆလႄႈ တႃႇႁႂ်ႈပဵၼ်လူတ်ႉဢၼ်ႁၢမ်းၵူၼ်းၶပ်း ဢၼ်ၶႅမ်ႉလႅပ်ႈတဵမ်ထူၼ်ႈ ဢမ်ႇမီးတီႈယုပ်ႈယွမ်း ဢၼ်ဝႃႈၼၼ်ႉတႄႉ တေလႆႈၶိုင်သၢင်ႈႁၢင်ႈပွင်ထႅင်ႈတင်းၼမ်ဝႃႈၼႆ။ သိုၵ်းမၢၼ်ႈယိုတ်းမိူင်းလႄႈ သိုၵ်းပႂ်ႉလႅၼ်လိၼ်မၢၼ်ႈ ပၢႆႈတပ်ႉၶဝ်ႈၼႂ်းလႅၼ်လိၼ်မိူင်းပဵင်းၵလႃးတဵတ်ႉ ၼပ်ႉႁူဝ်ပၢၵ်ႇၵေႃႉ။ လူင်ပွင်ၸိုင်ႈမိူင်းပဵင်းၵလႃးတဵတ်ႉ ၶိုၼ်းဢဝ်တူဝ်သူင်ႇပွၵ်ႈၶိုၼ်းမိူင်း မိူဝ်ႈဝၼ်းထီႉ 24 လိူၼ်ဢေႇပရႄႇ 288 ၵေႃႉ။ ၾၢႆႇတၢင်းမိူင်းမၢၼ်ႈၵေႃႈ ဢဝ်တူဝ်ၵူၼ်းမိူင်းပဵင်းၵလႃးတဵတ်ႉ ဢၼ်ၺႃးတူတ်ႈၶွၵ်ႈဝႆႉတီႈမိူင်းမၢၼ်ႈ 173 ၵေႃႉၼၼ်ႉ သူင်ႇပွၵ်ႈၶိုၼ်းမိူင်း။ သွင်ၾၢႆႇဢဝ်ၵူၼ်းၵႂႃႇမွပ်ႈပၼ်ၵၼ်တီႈတႃႈႁိူဝ်း BIWTA တီႈဝဵင်းၵွတ်ႉပၸႃးဝႃႈၼႆ။ သိုၵ်းလႄႈပလိၵ်ႈမိူင်းမၢၼ်ႈၼႆႉ ဢိင်ၼိူဝ်ပၢင်တိုၵ်းဢၼ်ပဵၼ်ယူႇၼႂ်းမိူင်းရၶႅင်ႇလႄႈ မိူင်းၶျၢင်းႁၢဝ်ႈႁႅင်းသေ ဢွၼ်ၵၼ်ပၢႆႈၶဝ်ႈတၢင်းမိူင်းပဵင်းၵလႃးတဵတ်ႉ ၼပ်ႉႁူဝ်ပၢၵ်ႇၵေႃႉ သွင်ၵမ်းပႃးၵမ်းၼႆႉ။ ၽွင်းလိူၼ်ၾႅပ်ႉဝႃႇရီႇၼၼ်ႉၵေႃႈ မီးသိုၵ်းပၢႆႈၶဝ်ႈမိူင်းပဵင်းၵလႃးတဵတ်ႉ 300 ပၢႆ မိူဝ်ႈၼၼ်ႉၵေႃႈ ထုၵ်ႇသူင်ႇတူဝ်ပွၵ်ႈၶိုၼ်းမိူင်းမူတ်းယဝ်ႉဝႃႈၼႆ။ ဝၼ်းထီႉ 22 လိူၼ်ဢေႇပရႄႇ ဝၼ်းၸၼ်ၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဢွၵ်ႇလွင်ႈဢမ်ႇပၼ်ၶႂၢင်ႉပိုတ်ႇႁူင်းယႃသုၼ်ႇတူဝ် ၼႂ်းၼႃႈတီႈမၢႆ 1 ၸိုင်ႈတႆးပွတ်းႁွင်ႇ။ ယၢမ်းလဵဝ် ၸွမ်းၼင်ႇၽႅၼ်ၵၢၼ်ပူၵ်းပွင်ၶိုၼ်းပိုၼ်ႉတီႈသေ ၶွတ်ႇၽွတ်ႈဝႆႉႁွင်ႈၵၢၼ်ၾၢႆႇပၢႆးယူႇလီ ၼႃႈတီႈမၢႆ 1 မိူၼ်ၼင်ႇႁူင်းယႃၵူၼ်းမိူင်း ဢၢႆမိၼ်မၢႆ 1၊ ႁူင်းယႃလၢဝ်ႉၵၢႆး၊ ႁူင်းယႃသိၼ်းသူၺ်ႇႁေႃႇ၊ ႁူင်းယႃၸႄႈတွၼ်ႈသႅၼ်ဝီ၊ ႁူင်းယႃတႆႉၼႄၵုၼ်လူင် မိူင်းၵူဝ်းလႄႈ တႃႈမိူင်းငႅၼ်း ၸိူဝ်းၼႆႉ ယူတ်းယႃပၼ်လႆႈယူႇ ဝႃႈၼႆ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ ႁၢမ်ႈလွင်ႈပိုတ်ႇႁူင်းယႃသေ ႁဵတ်းၵၢၼ်ပၢႆးမၢၵ်ႈမီး ၼႄၶေႃႈဢၢင်ႈၵၢၼ်ယူတ်းယႃၼႆသေ ဢၼ်ၼမ်ႉတွၼ်းတႃႇမၢၵ်ႈမီးၸိူဝ်းၼႆႉ တိုၼ်းတေဢမ်ႇလႆႈႁဵတ်း ဝႃႈၼႆ။ တႄႇဝၼ်းထီႉ 1 လိူၼ်ၸုၼ်ႇ လိူၼ်ထူၼ်ႈ 6 ၼႂ်းၼႃႈတီႈမၢႆ 1 ၼႆႉ တေဢမ်ႇပၼ်ၶႂၢင်ႉပိုတ်ႇႁူင်းယႃသုၼ်ႇတူဝ်လႄႈ ၼႂ်းႁွင်ႈယူတ်းယႃမႂ်ႇ ၼႂ်းၼႃႈတီႈဢၼ်မီးဝႆႉၸိူဝ်းၼၼ်ႉၵေႃႈ တေဢမ်ႇပၼ်ၶႂၢင်ႉၶႂၢၵ်ႈပိုတ်ႇထႅင်ႈ ဝႃႈၼႆ။ ႁူင်းယႃႁွင်ႈယႃဢၼ်မီးဝႆႉၸိူဝ်းၼၼ်ႉ သင်ဝႃႈတေၶႂၢၵ်ႈ တေၽိူမ်ႉၶိူင်ႈၸၢၵ်ႈယူတ်းယႃလႄႈ ယႃႈယႃၸိုင် တေလႆႈယိုၼ်ႈတၢင်ႇယွၼ်းၶႂၢင်ႉတီႈႁွင်ႈၵၢၼ်ၾၢႆႇပၢႆးယူႇလီ ၼႂ်းၼႃႈတီႈမၢႆ 1 ဢွၼ်တၢင်း ဝႃႈၼႆ။ လိူဝ်ၼၼ်ႉ မေႃယႃမွႆႈလုမ်းလႃးႁွင်ႈယႃ ႁူင်းယႃၼႂ်းၼႃႈတီႈမၢႆ 1 ၸုမ်းသိုၵ်းၵူဝ်းၵၢင်ႉၵုမ်းၵမ်ၼၼ်ႉ တေလႆႈယူႇတႂ်ႈၽွင်းငမ်းႁွင်ႈၵၢၼ်ၾၢႆႇယူႇလီပိုၼ်ႉတီႈ ဝႃႈၼႆ။ ဝၼ်းထီႉ 23 လိူၼ်ထူၼ်ႈ 4 ပီ 2024 ၸၢႆးၸၢၼ်းထူၺ်း ဢႃႇယု 38 ပီ ဢဝ်မိတ်ႈတႅင်းမေးၼၢင်းမၼ်း ၵေႃႉပဵၼ်ၼၢင်းဢွၼ်ႇ ဢႃႇယု 29 ပီ တၢႆထင်တီႈ။ ဝၢႆးၼၼ်ႉ ၺွပ်းဢဝ်လုၵ်ႈၸၢႆးမၼ်း ၸၢႆးထၼၽူၼ်း ဢႃႇယု 9 ၶူပ်ႇ ၽႅၼ်ၶေႃးတၢႆ၊ တူဝ်မၼ်းၵေႃႈ ၽႅၼ်ၶေႃးတၢႆ။ ႁွင်ႈၵၢၼ်ၶၢဝ်ႇထႆး ၵူၼ်းလၢၼ်ႉၼႃး တႅမ်ႈဢွၵ်ႇပိုၼ်ၽၢဝ်ႇဝႆႉဝႃႈ ၸၢႆးၸၢၼ်းထူၺ်းၶဝ် ပေႃႈမႄႈလုၵ်ႈၼႆႉ ၶၢတ်ႈႁိူၼ်းလင်ၼိုင်ႈသေ ယူႇတီႈၼႂ်းၸႄႈဝဵင်းသၼ်ၵမ်ႇပႅင် မိူင်းၵဵင်းမႆႇ။ မၼ်းၸၢႆးၼႆႉ ၼႄးမေးမၼ်းမီးၸူႉ ၶႅၼ်သေ ၵႆႉၽိတ်းမေႃးၵၼ်။ ထိုင်မႃးဝၼ်းထီႉ 23 ၵၢင်ၼႂ်မွၵ်ႈ 10 မူင်းၶိုင်ႈ ၵူၼ်းပိုၼ်ႉတီႈၸႅင်ႈသေ ၸဝ်ႈၼႃႈတီႈပလိၵ်ႈ မႃးၵူတ်ႇထတ်းယဝ်ႉ ယိုၼ်ယၼ်လၢတ်ႈဝႃႈ ၽူဝ်ၶႃႈႁႅမ်မေးလႄႈ လုၵ်ႈၸၢႆးတၢႆယဝ်ႉ ၽႅၼ်ၶေႃးတၢႆ ပၢႆႈတၢင်းၽိတ်း တၢႆၽွမ်ႉၵၼ်တင်းသၢမ်ၵေႃႉ ပေႃႈမႄႈလုၵ်ႈ။ တီႈတူဝ်တၢႆၼၢင်းဢွၼ်ႇၼၼ်ႉ မီးႁွႆးမိတ်ႈတႅင်းဝႆႉတီႈလမ်းၶေႃး၊ သွင်ၵေႃႉပေႃႈလုၵ်ႈတႄႉ ၽႅၼ်ၶေႃးတၢႆဝႆႉၼင်ႇၵၼ် ဝႃႈၼႆ။ ပလိၵ်ႈထႆးတႄႉ လၢတ်ႈဝႃႈ ၶဝ်ပဵၼ်ၵူၼ်းမိူင်းမၢၼ်ႈ၊ ၵူၺ်းၵႃႈ ၼႂ်းမိူင်းတႆး ယူႇတီႈဝဵင်းလႂ် ဢၼ်ဝႃႈၼၼ်ႉတႄႉ ဢမ်ႇလၢတ်ႈဝႆႉပႃး။ ၸွမ်ၽွင်းလူင်ၸိုင်ႈထႆး သဵတ်ႇထႃႇ ထဝီႇသိၼ်ႇ ပိုၼ်ၽၢဝ်ႇဝႆႉဝႃႈ လႆႈဢုပ်ႇၵၼ်တင်းၶွမ်ႇပၼီႇမိူင်းၶႄႇသေ တေၵေႃႇသၢင်ႈတိုၵ်းသုင် တေပဵၼ်ဢၼ်သုင်သုတ်းၼႂ်းလုမ်ႈၾႃႉ ဝႃႈၼႆ။ ၸွမ်ၽွင်းလူင်သဵတ်ႇထႃႇ လၢတ်ႈဝႃႈ တႃႇယုၵ်ႉမူၼ်းပၢႆးမၢၵ်ႈမီးလႄႈ ငိုၼ်းၶဝ်ႈၵူၼ်းမိူင်းၼၼ်ႉ ၸိုင်ႈမိူင်းတၵ်းတေလႆႈၸႂ်ယႂ်ႇ ၵၢၼ်လူင်းတိုၼ်းလၢင်းၸွမ်းၵူၼ်းမိူင်း ဢၼ်ဢမ်ႇၸႂ်ႈၶွမ်ႇပၼီႇလူင်ပွင်ၸိုင်ႈ။ ၵွပ်ႈၼႆလႄႈ လူင်ပွင်ၸိုင်ႈထႆး လႆႈႁူမ်ႈမိုဝ်းၵၼ်တင်းၶွမ်ႇပၼီႇ EMAAR ဢၼ်ၸိုဝ်ႈသဵင်လိုဝ်းလင် ဢၼ်မီးလွၵ်းလၢႆးပၢႆးသၢႆႈၶိုတ်းၵၢပ်ႈပၢၼ်သုတ်းၼႂ်းလုမ်ႈၾႃႉ ဢၼ်ၵေႃႇသၢင်ႈတိုၵ်းသုင်ႁၢင်ႈလီ ၼႂ်းမိူင်းတူႇပၢႆး UAE ၸိူဝ်းၼၼ်ႉသေ တေၵေႃႇသၢင်ႈတိုၵ်းသုင်သုတ်းၼႂ်းမိူင်းထႆး တေၸႂ်ႉလွၵ်းလၢႆးထႅၵ်ႉၼူဝ်ႇလူဝ်ႇၵျီႇ ၶိုတ်းၵၢပ်ႈပၢၼ်လႄႈ လဵၵ်းသတိးလ်သေ ၵေႃႇသၢင်ႈ ႁႂ်ႈပဵၼ်တိုၵ်းဢၼ်သုင်သုတ်းၼႂ်းလုမ်ႈၾႃႉ။ ႁူင်းႁႅမ်း ၵၢတ်ႇ ႁူင်းယႃ ယေးငိုၼ်း ၵၢၼ်ၵႃႉၶၢႆ ဢၼ်ၼမ်လွင်ႈ တေႁႂ်ႈမီးတီႈလဵဝ်ၵၼ်မူတ်းၼႂ်းတိုၵ်းၼၼ်ႉ တေႁဵတ်းပၼ်တႃႇႁႂ်ႈၵူၼ်းမိူင်းထႆး ပႃးၸဵမ်ၶႅၵ်ႇ တွင်ႈတဵဝ်းလုမ်ႈၾႃႉ ငၢႆႈလူမ်ၸႂ် ၵူႈၶၵ်ႉတွၼ်ႈ ၵူႈၸိူဝ်ႉၵူႈလွင်ႈ ဝႃႈၼႆ။ တိုၵ်းသုင်ႁၢင်ႈလီ ၸိုဝ်ႈသဵင်ယႂ်ႇၼႂ်းလုမ်ႈၾႃႉ ဢၼ်ပဵၼ်တိုၵ်း ပတ်ႉၵႃႇလီႇၾႃႇ ဢၼ်မီးတီႈမိူင်းတူႇပၢႆး ဢၼ်ၶွမ်ႇပၼီႇ EMAAR ၵရုပ်ႉ ၵေႃႇသၢင်ႈဝႆႉၼၼ်ႉ တၢင်းသုင်မီး 828 မီႇတႃႇ။ ၼႂ်းမိူင်းထႆးသမ်ႉ ယၢမ်းလဵဝ် တိုၵ်းဢၼ်သုင်သုတ်းပဵၼ်တိုၵ်း Magnolias Waterfront Residence Icon Siam ဢၼ်မီးၼႂ်းဝဵင်းလူင်ၵုင်းထဵပ်ႈ တၢင်းသုင်မီး 318 မီႇတႃႇ။ ဢၼ်တေၵေႃႇသၢင်ႈတိုၵ်းဢၼ်သုင်သုတ်းၼႂ်းလုမ်ႈၾႃႉ ဢၼ်ဝႃႈၼႆႉ တၢင်းသုင်တေမီးမွၵ်ႈလႂ်တႄႉ ပႆႇပိုၼ်ၽၢဝ်ႇပႃး။ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇ ၶူၼ်ႉၶႂႃႉတႅမ်ႈဢွၵ်ႇၽိုၼ်ႁၢႆးငၢၼ်း ၵဵဝ်ႇၵပ်းလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း။ ၼႂ်းၼၼ်ႉပႃးဝႆႉဝႃႈ ၼႂ်းပီ 2023 ပူၼ်ႉမႃးၼႆႉ သိုၵ်းမၢၼ်ႈယိုတ်းမိူင်း ပူၼ်ႉပႅၼ်သုၼ်ႇလႆႈၵူၼ်းမိူင်း ႁၢဝ်ႈႁႅင်းမႃးလိူဝ်ၵဝ်ႇတႄႉတႄႉ ဝႃႈၼႆ။ ၼႂ်းႁၢႆးငၢၼ်း ဢၼ်ပိုၼ်ၽၢဝ်ႇဢွၵ်ႇမႃး မိူဝ်ႈဝၼ်းထီႉ 23 လိူၼ်ဢေႇပရႄႇၼၼ်ႉ ပႃးဝႆႉဝႃႈ ဢၼ်ပူၼ်ႉပႅၼ်သုၼ်ႇလႆႈၵူၼ်းမိူင်းၼႆႉ သိုၵ်းမၢၼ်ႈယိုတ်းမိူင်းၵူၺ်းဢမ်ႇၵႃး ၵူၼ်းသိုၵ်းၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ ၸုမ်းသိုၵ်းၵႅတ်ႇၶႄၵူၼ်းမိူင်းၵမ်ႈၽွင်ႈၼႆႉၵေႃႈ ပူၼ်ႉပႅၼ်သုၼ်ႇလႆႈၵူၼ်းမိူင်းၵူၼ်းဝၢၼ်ႈၵေႃႈမီး ဝႃႈၼႆ။ သိုၵ်းမၢၼ်ႈၼႆႉ တီႉဢဝ်ၵူၼ်းၼုမ်ႇၵူၼ်းမိူင်း ၶင်ၶွၵ်ႈဝႆႉသေ ပေႃႉထုပ်ႉၶႃႈႁႅမ်တၢႆ လူၺ်ႈဢမ်ႇမီးလွင်ႈမီးတၢင်းၵေႃႈမီးၼမ်။ ဢၼ်တီႉဢဝ်ၵူၼ်းႁိူၼ်း ၸိူဝ်းထုၵ်ႇပိုၼ်ၽၢဝ်ႇသဵၼ်ႈၸိုဝ်ႈသေ ဢဝ်ၵႂႃႇၵုမ်းၶင်ၶွၵ်ႈ တႅပ်းတတ်းပၼ်တူတ်ႈတၢမ်ႇ လူၺ်ႈဢမ်ႇမီးလွင်ႈမီးတၢင်းၵေႃႈမီးတင်းၼမ်။ ၼႂ်းၶွၵ်ႈလူင်ၸိူဝ်းၼၼ်ႉၼႆႉၵေႃႈ ၺႃးသိုၵ်းမၢၼ်ႈ တိုၵ်းတိင်ႇပႄႉၵိၼ်လူလၢႆ ပေႃႉထုပ်ႉထဵတ်ႈထၢမ်သေ ပူၼ်ႉတိၼ်ပူၼ်ႉမိုဝ်းၵႂႃႇၼႆၵေႃႈ မီးဝႆႉတင်းၼမ် ဝႃႈၼႆ။ သိုၵ်းမၢၼ်ႈၼႆႉ တီႉၵူၼ်းမိူင်းၽၵႃႇၵူၺ်းဢမ်ႇၵႃး တီႉၺွပ်းပႃးၽူႈသိုဝ်ႇၶၢဝ်ႇ ပိုၼ်ၽၢဝ်ႇယႃႉႁွင်ႈၵၢၼ်ၶၢဝ်ႇလွတ်ႈလႅဝ်းသေ ဢမ်ႇပၼ်လွင်ႈလွတ်ႈလႅဝ်းသိုဝ်ႇ တီႉၺွပ်းပႃးၼၢင်းယိင်း ၸဵမ်ၵူၼ်းထဝ်ႈလႄႈလုၵ်ႈဢွၼ်ႇသေ ၵၼ်ႉၸၼ်လူလၢႆ ပူၼ်ႉပႅၼ်သုၼ်ႇလႆႈ တီႉဢဝ်ၽူႈၼမ်းၸိုင်ႈမိူင်း ဢၼ်ၵူၼ်းမိူင်းလိူၵ်ႈတင်ႈဝႆႉၼၼ်ႉသေ ၶင်ၶွၵ်ႈပၼ်တူတ်ႈတၢမ်ႇ လူၺ်ႈဢမ်ႇပၼ်ၽႂ်ၶဝ်ႈႁူပ်ႉထူပ်းၸိူဝ်းၼႆႉ ပဵၼ်ဢၼ်လီမႆႈၸႂ်ၼႆ ၼႂ်းႁၢႆးငၢၼ်းၼၼ်ႉ ပႃးဝႆႉၼင်ႇၼႆ။ ၼႂ်းပီၼႆႉ မီးၶၢဝ်ႇဢွၵ်ႇမႃးဝႃႈ သိုၵ်းမၢၼ်ႈလႄႈ သိုၵ်းၸၢဝ်းၶိူဝ်း သိုၵ်းၵႅတ်ႇၶႄၵူၼ်းမိူင်း ၵဵပ်းသိုၵ်းၵူၼ်းမိူင်း တႄႉၵဵပ်းပႃးလုၵ်ႈဢွၼ်ႇ ဢၼ်ဢမ်ႇပႆႇတဵမ်ဢႃႇယု 18 ၼၼ်ႉပႃးၼႆ ၼႂ်းၽိုၼ်ႁၢႆးငၢၼ်းၼၼ်ႉ ပႃးဝႆႉၼင်ႇၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ လူင်ပွင်ၸိုင်ႈမိူင်း USA ဝႃႈ သိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈၵူၼ်းလိူဝ်ႁႅင်း။ MNDAA ပိုၼ်ၽၢဝ်ႇ ဢမ်ႇပၼ်ၶႂၢင်ႉပိုတ်ႇႁူင်းယႃသုၼ်ႇတူဝ် ၼႂ်းၼႃႈတီႈၶဝ်ၵုမ်းၵမ်။ သိုၵ်းမၢၼ်ႈတႄႇၵဵပ်းၵူၼ်းၼုမ်ႇ တႃႇၽိုၵ်းၵၢၼ်သိုၵ်း ၸုပ်ႈသွင်။ မိူင်းပင်းလႃးတဵတ်ႉလႄႈ မိူင်းမၢၼ်ႈ လႅၵ်ႈၵူၼ်းပၢႆႈမိူင်းၵၼ်ၶိုၼ်း ၼပ်ႉႁူဝ်ပၢၵ်ႇ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။